တူၺ်းႁႂ်ႈၶိုၼ်ႈတၢၼ်ႇ မေႃႈဢိၵ်ႇပၢၼ်ႇ ပေႇဝႆႉၼူၵ်ႉၵူၵ်းၶႆႈလမ် ပေႇဝႆႉၼူၵ်ႉၵူၵ်းၶႆႈလမ်ၼႆၼႃႇ။ မဵဝ်းသင်လီၵိၼ် ၽင်သင်မီးဝီႇတႃႇမိၼ် ပၼ်လႆႈၵိၼ် လိုၼ်းႁၢႆ ၸႂ်ယိင်းၵႂၢင်ႈ ၵိၼ်မိူဝ်ႈႁဝ်းၵေႃႈ ပဵၼ်ပီမီးပုၼ်ႈၽွၼ်း ႁၢပ်ႇၵၢၼ်ဝႆႉတင်းၼမ်ၼႆၼေႃႈ။ ယၢမ်းၵိၼ်ၼိူဝ်ႉပႃၵေႃႈ တူၺ်းၵၢင်တူၺ်းလုမ်ႈ ၵေႃႈလုင်းၸၢႆးလဵၵ်ႉႁႃၵၢပ်ႈၽူပ်ႉ သုၵ်ႈၺႃးၵၢင်ၶမ်ႈမႃးၶေႃး။ မၢင်ပွၵ်ႈ လုၵ်ႈႁၢႆႉလူၼ်ႉၼႃႇ ယႃႇလႃႇ ၵႂၢမ်းလၢတ်ႈၸႃႉတေႃႇလုၵ်ႈ ထုၵ်ႇလႆႈ မီးလၢတ်ႈပၼ် တီႈမႅၼ်ႈတီႈၽိတ်း ယႃႇႁိုတ်ႉထႃႈသဵင်မေႃး။ ပေႃးမိူဝ်ႈၼႂ်ၸဝ်ႉၶဝ် လုၵ်ႉမိူဝ်းၶိုၼ်ႈႁဵၼ်း လဵၼ်ႈတွမ်ၵေႃႈၸွမ်းသေ သူၵေႃႈပဵၼ်မႄႈလီ လႆႈၵဵမ်းသၵ်းလွႆ ၸွႆႈတူၺ်းသိူဝ်ႈၶူဝ်း လုၵ်ႈၽုင်ယဵပ်ႉႁွႆႈသိင်ႇ သေၵွႆႈမႄးယင်တႃႇၼႃႇၼေႃႈ။ ဝၢင်းသူဢၼ်ဢဝ်လုၵ်ႈၵဝ်ႇ လပ်းၼွၼ်း သွၼ်းသွၼ်းၶိုၼ်းယိုင်ႈ ၼၢႆးမိူင်းလူင်ယၢမ်းၶမ်ႈၼႆႉၵေႃႈ ၸၢႆးႁၵ်ႉပႆႁႅင်းၼွၼ်း တူၵ်းၼႂ်းၵႄႈႁိူၼ်းၼႃႈလင်ၼႆၼေႃႈ။ သင်ဢဝ်ဝႃႈ ၽွင်းမိူဝ်ႈဢၼ်လုၵ်ႈလမ် ဝူၼ်ႉၶႃႈဝႃႈၵေႃႈ ႁဵၼ်းယုင်ႈယုင်ႈၸီႈ ၸုမ်ႇၶူပ်းလုၵ်ႈသွင်ႁႃႉ။ ၵၢင်ပၼ်သုမ်းသုမ်ႇ ႁႂ်ႈၵုမ်ႇသေၵူႈၵေႃႉ ၼင်ႇဝႃႈ ၸွႆႈမျၢတ်ႈၽႃႇ တွမ်တီႈဢူၵ်းလုၵ်ႈလၢင်းယဝ်ႉ မႄႈႁၵ်ႉၸႂ် ၸွင်ႇတေမွႆႈၼွၼ်းဝႃႈ။ ပႃးႁူႉႁဝ်းၵေႃႈ ၽူဝ်ႁၵ်ႉၼၢင်း ဢၢပ်ႈဝၢင်းပုၼ်ႈၽွၼ်းတႃႇ ဝၢၼ်ႈလုၵ်ႈလၢင်း သၢမ်ပွၵ်ႈပွင် ယၢမ်းမိူဝ်ႈႁဝ်းပႆၶိုၼ်း ၶွပ်ႈတူၵ်းထွင်ႇ ၼႆၼႃႇ ၼႆၼႃႇၼေႃႈ။ ၸဵမ်တီႈႁိမ်းႁိူၼ်းႁိမ်းယေး သိမ်းသေပၼ်ႇၽူႈ ၸဵပ်းထူႇလူႇလွမ် ၸေးၸေး မႄႈၸၢႆးႁၵ်ႉ ယႃႇပွႆႇပၼ်ၼႃႈႁိူၼ်း ၶၢင်ႈႁိူၼ်းဢွၼ်ႇႁဝ်း ႁူၵ်းႁၢမ်းမႃးမွင် တွင်းၼႃႈ တွင်းၼႃႈ မီးႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းမႃးလၢတ်ႈပၼ်ၼႃႈၼၢင်း တွင်းၼႃႈ တွင်းၼႃႈ မီးႁၵ်ႉလဝ်ႈ မိူဝ်ႈႁဝ်းသင်ႇၵႂၢမ်းလၢတ်ႈပၼ်ၼႃႈၼၢင်း ယၢမ်းမိူဝ်ႈမိူဝ်းၵႂႃႇၸၢႆႇၵၢၼ် လၢတ်ႈၼႄတေႃႇၸိူဝ်းပေႃႈၵႃႉၵုၼ်ၸင်း ယႃႇၼင်ႈယႃႇသဵတ်ႈၶေႃးသေ လိူင်ႈပိူၼ်ႈသေယဝ်ႉ ၵႂၢမ်းယွၵ်ႇယိပ်းယုၵ်းယိပ်းယုၵ်းသေဝၢင်း ၼၢင်းဢိူၺ်း ၵူဝ်ပိူၼ်ႈၼႄသေ ၵႂၢမ်းယွႆႈၵွႆဢလၢင်း ႁိၵ်ႈၽုင်ၵုင်ႇသရေႇ ပေၵႆႉလဝ်ႈယဝ်ႉ ၽႅဝ်လဵၼ်ႈႁိူၼ်း တႂ်ႈႁိူၼ်းၼိူဝ် ၼၼ်ႉၼႃႇ ၼၼ်ႉၼႃႇ။ တွင်းမၢႆသင်ၵမ်း ၶမ်းမႄႈၵေႃႈ ႁဝ်းႁပ်ႉယၢၼ်လူင် ဢမ်ႇတၢပ်ႈတူၵ်း သူၵေႃႈပေႃးႁူႉသုတ်းၼႃႇလႄႈ။ ၸိူဝ်းၸႃႇလၢင်းလုၵ်ႈတုၵ်ႉမႆႈ ၶႂ်ႈလႆႈငိုၼ်းၵေႃႈ ပၼ်ၽွင် ပၼ်ၵူႈဝၼ်း ၵူႈဝၼ်း ၼွင်ႉပီႈပေႇထႃႇမူဝ်း လႃႇသဵင်ႇမႃးပၼ် လႃႇသဵင်ႇပၼ်။ လွင်ႈလွႆငိုၼ်းၸႂ်ႉငိုၼ်းၸၢႆႇ တၢင်းၽၢႆႇ ၽူဝ်ၵေႃႈႁၵ်ႉမေးပီႈ ဢမ်ႇသမ်ႉယူႇလႄႈ တီႈသိုဝ်ႈႁဝ်းၵေႃႈ ႁႃလႆႈမႃးယဝ်ႉတႄႉ သူင်ႇပၼ်ၵူႈၶိုၼ်းဝၼ်း။ မၼ်းၼႃႇ တိုၵ်ႉတူၵ်းပဵၼ်ၽွင် ၸဝ်ႈလွင်ႈလႆႈယၢၼ်သိူင်ႇၼၢင်း ယွၼ်ႉတၢင်းတွၼ်ႈငိုၼ်းလႄႈၶမ်း ပီႈတမ်ယုပ်ႈယဵပ်ႈ ဢၢၼ်ႇ ယၢၼ်လုၵ်ႈမေးႁၵ်ႉမႃးႁိုင် မၢင်ပွၵ်ႈပေႃးမိူၼ် ၸုၵ်းၸိူဝ်းၸိူဝ်းၼႃႈမိူင်းတႄႉ။ သင်ဝႃႈဝၼ်းၼိုင်ႈ ႁႃလႆႈငိုၼ်းဢမ်ႇၵမ် တဵမ်တဵင်ပေႃး လဝ်ႈၶျေႃးၵေႃႈ မီးႁၵ်ႉၸႂ် ၸင်ႇၶိုၼ်းပွၵ်ႈမိူဝ်းထိုင်ဝၢၼ်ႈၼေႃႈ။ သဵင် မႄႈႁဝ်းၸၢႆး ပီႈၸႂ်မၼ်ႈၵိုမ်းဝႆႉ ပႄႇၵႂၢမ်းၵိူင်ႇၶွၼ်ႇ ယွၼ်ႉၵႂၢမ်းပိူၼ်ႈမႃး ဢုပ်ႇၶၢႆသိုဝ်ႉႁဝ်းၸၢႆး။ ပေႃးတႄႇၸွမ်းယုမ်ႇၸုမ်ႇမူႇ ပိူၼ်ႈၶႂ်ႈယႃႉသေယုင်ႈၵဝ်ႇ လွင်ႈႁဝ်းၼၼ်ႉ မၼ်းမဝ်ပဵၼ်လွင်ႈပဵၼ်လၢႆး။ သႃႇယႃႇၵေႃႈ ဢဝ်ပုၼ်ႈၽွၼ်း တွၼ်ႈငိုၼ်းၶဝ်ႈၶမ်း၊ လွင်ႈတမ်းသဵၼ်ႈၸႂ်ၵေႃႈ ဢဝ်ပုၼ်ႈၽွၼ်း တွၼ်ႈတၢင်းလုၵ်ႈလၢင်း လႄႈ ၼႂ်းၼႃႈႁိူၼ်း ႁႂ်ႈၵုမ်းလူမ် သေၵူႈမဵဝ်းဢၼ်ၼႃႇ သေၵူႈမဵဝ်းဢၼ်လႄႈၼႃႇ လႄႈၼႃႇၼေႃႈ။ ၸေႃႇၼမ်ႇလႆႈပႃႇတူဝ် လႃႈၽူဝ်တိူဝ်ႉပႃႇမေး ၸွႆးၵၼ်ၸင်ႇလႆႈ မႆႈၵၼ်ဢမ်ႇလီ၊ ၸွႆးၵၼ်ၵိၼ်ၸင်ႇဝၢၼ် ၸွႆးၵၼ်ႁၢမ်ၸင်ႇမဝ်၊ ၸိူၵ်ႈၶၢတ်ႇၵေႃႈႁိူဝ်ႈလႆ မႆႈလုတ်ႇၵေႃႈၶဵမ်ဢွၵ်ႇ၊ ၸိူၵ်ႈသၢမ်ၵိဝ် ယေႇလဵဝ် ယေႇၶႅၼ်ႇမၼ်ႈ၊ ၸၢႆႇၽူဝ်ႉၸၢႆႇၽႃႉ ၵႃႈဢမ်ႇတွၼ်ႈလိူဝ်၊ ၸၢႆႇၽူဝ်ႉၸၢႆႇၽႃႉ ၵႃႈမျၢတ်ႈၵေႃႈ ဢလၢင်ႇႁၢႆၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈတၢင်း ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃႇ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃး ၵူမ်ႈၶွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ထိုင် ၸဵမ်မၼ်းသြႃႇသမႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆး သေလီၵၼ် ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ပိတ်ႉၸေး ဢယေးယႂ်ႇ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၵူမ်ႈၶွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PAN KAO ၶႃႈဢေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ၸိူဝ်းၸမ်ႉပႆႇလႆႈၸႃႇၵ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ ၶႅၼ်းတေႃႈလႆႈမီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ ၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႂ်ႈၽၢၵ်ႇႁူဝ်ၸႂ်ပၼ် ၼၢင်းၼွင်ႉဢဝ်မိူဝ်း။ သူလႅၼ်ၼေႃႈ သူၵေႃႈၵူၺ်းယဝ်ႉ ပီႈၸၢႆးတႆးဝဵင်းဢိူၺ်။ သၢဝ်ၼွင်ႉလဝ်ႈ ယုမ်ႇယမ်ၵႂၢမ်းႁဝ်းၼႃႈ သၢဝ်လဝ်ႈယိင်းမိူင်းလွႆ။ သူလႅၼ်ၼေႃႈ သူၵေႃႈၵူၺ်းယဝ်ႉ ပီႈၸၢႆးတႆးဝဵင်းဢိူၺ်။ သၢဝ်ၼွင်ႉလဝ်ႈ ယုမ်ႇယမ်ၵႂၢမ်းႁဝ်းၼႃႈ သၢဝ်လဝ်ႈယိင်းမိူင်းလွႆ။ သူလႅၼ်ၼေႃႈ သူၵေႃႈၵူၺ်းယဝ်ႉ ပီႈၸၢႆးတႆးဝဵင်းဢိူၺ်။ သၢဝ်ၼွင်ႉလဝ်ႈ ယုမ်ႇယမ်ၵႂၢမ်းႁဝ်းၼႃႈ သၢဝ်လဝ်ႈယိင်းမိူင်းလွႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင်လၢႆ ပိၼ်ႇလၢႆ ပၢႆးႁူႉပၢႆးမေႃ ပၢႆးႁူႉတေႃႇၵၼ် ပၢႆးႁူႉပၢႆးႁူႉ ပၢႆးမေႃတေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉၸိူဝ်ႉၸႃႉ ႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၽႆးထွင် ပိုင်ႈပၼ် ၵၢမ်ႇၸတႃႇ ဝႃႇသၼႃႇ သိၼ် သမႃႇထိ ပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်ပီႈၼွင်ႉတႆး တေလႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝ ၼႂ်းၸၢတ်ႈပၢၼ်ၵူၼ်းၼႆႉ ၼင်ႇႁိုဝ်တေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်တေလႆႈၵျေႃႇ ၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ မီးၽိင်ႈထုင်းတၢင်းႁၢင်ႈလီ ၽႃႇသႃႇ သႃႇသၼႃႇ ၵိုၵ်းဝႆႉၸိူဝ်ႉၶိူဝ်းတႆးႁဝ်းမႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ် ၵျၢင်ႉၵမ်ၼပ်ႉယမ်ၵၼ်မႃး ႁူဝ်ပွင်ပီ လၢႆႁၢၵ်ႈ လၢႆပၢၵ်ႇပီ လၢႆႁဵင်ပီ မိူင်းၵူၼ်းယဝ်ႉ တေငဝ်ႈၶဝ်ႈၼႃႈလီၵွင်မွင်းယၢမ်းမႃး။ ၶွပ်ႈၶုၼ်မုၼ် တၢင်ႇၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈၶႃႈ။ ၸိူဝ်ႉၸႃႉလႆႈပွင်ႇၸႅင်ႈလႅင်းပၼ် ထွမ်ႇတၢင်းၼႆႉ ဢေႃႈ ပေႃႈၸေးလေး သျႄးပၼ်ၵူႈမိူဝ်ႈၵူႈဝၼ်းၶႃႈ။ ယူႇတၢင်းၼႆႉ တေပုၵ်ႉၸေႃႇလႆႈတီႈလႂ်ၶႃႈ။ ဢူဝ်း ၵႂႃႇပုၵ်ႉၸေႃႇတီႈၼၼ်ႈ ဢမ်ႇတၼ်းၶိုတ်းပိူၼ်ႈၶႃႈ၊ ဢမ်ႇတၼ်းလႆႈတဵၼ်းၶႃႈ၊ ဢမ်ႇတၼ်းလႆႈတဵၼ်းႁွမ်ၶႃႈ၊ ဢမ်ႇတၼ်းလႆႈၽယွင်းၶႃႈ၊ ဢမ်ႇတၼ်းလႆႈလပ်းပွႆးၶႃႈ။ ၶွပ်ႈၶုၼ်မုၼ် တၢင်ႇၵေးၸူးယႂ်ႇယႂ်ႇၼမ်ၼမ်ၶႃႈ။ တေၸဵဝ်းၼႅတ်ႈၶိုင်ပွင်ပၼ် ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈၸဵဝ်းလႆႈၵူဝ်းၵႂၢႆႇယဝ်ႉ ၵူဝ်းၵႂၢႆႇဝိၼ်ဝၢႆႇၼပ်ႉယမ်ယဝ်ႉၵေႃႈ ၼင်ႇႁိုဝ်ပီႈၼွင်ႉတႆး တေလႆႈလႅၵ်ႈလၢႆႈ ယုၵ်ႉယွင်ႈသၽႃႇဝ ၼႂ်းၸၢတ်ႈပၢၼ်ၵူၼ်း လီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်တေဢမ်ႇလႆႈၵိၼ်တႃဢိုပ်းတႃႁႃတႃၵိၼ်တႃ ၼင်ႇႁိုဝ်ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလႆႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လိူဝ်ၵဵပ်းၵၼ် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈယူႇလီမၢၵ်ႈမီးၵၼ်ၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ ၸွႆႈၵၼ်လႅၵ်ႈလၢႆႈ ယုၵ်ႉယွင်ႈသၽႃႇဝ ၸၢတ်ႈပၢၼ်ၵူၼ်း ၸွမ်းၵၼ်ၼေႃႈ။ တေငဝ်ႈၶဝ်ႈၼႃႈလီၵွင်မွင်းယၢမ်းမႃး မိူဝ်ႈၼႆႉ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၼမ်ႉၵႂၢမ်းၶွင်ၸၢႆးၺႃႇၼလႄႈ ၼၢင်းမွၼ်းၶမ်း ၸိုဝ်ႈၵႂၢမ်းဝႃႈ ပွႆႇဝၢႆးယဝ်ႉ ၵူဝ်ၸၢႆးႁၢႆ ပဵၼ်ၼင်ႇၼႆၶႃႈၼေႃႈ။ ၼႂ်းၵဵတ်ႉပၢင်ပွႆး တီႈပဵၼ်မင်ႇၵလႃႇ တႃႇၸိူဝ်ႉၶိူဝ်းတႆး တီႈဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 ၼႆႉ ၶိူဝ်းတႆးႁဝ်း မီးၽိင်ႈထုင်းၵိုၵ်းလူၺ်ႈၵၢၼ်သႃႇသၼႃႇ မီးၵူႈလိူၼ်ၶႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ လိူၼ် 10 ၵေႃႈ တိုၵ်ႉမီးပွႆးၸႃႇၵ မႁႃႇတုၵ်ႉၵၼ်ၵေႃႈ မီးယူႇၶႃႈ။ ယဝ်ႉၵေႃႈ လိူၼ် 10 တေၵႂႃႇလပ်းသုတ်းသဵင်ႈယဝ်ႉ ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 22 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး လိူၼ် 10 လွင်ႈ 15 ၶမ်ႈ လိူၼ်ၵူပ်ႉလပ်း ၵိၵ်ႉလပ်း 15 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်းထီႉ 11 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 လွင်ႈ 4 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ၸိူဝ်းၸႃႉလႆႈၽိတ်းပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇၽႆးၸပ်းတဵၼ်းတႆး မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင် ၵွပ်ႈပိူဝ်ႈတၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇၼႆလႄႈ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ၽီၵိၼ်ၸၢင်ႉဢေႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈ။ ၵူၺ်းၼႃႇဝႃႈ ဢူဝ်း ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅင်းႁူပ်ႉထူပ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ ၵွပ်ႈပိူဝ်ႈဝႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း။ ၶိင်ႇၼႃႇလီၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ၸိုဝ်ႈဝႃႈ မႁႃႇထၼေႃးယၢမ်း။ ယၢမ်းတေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇမီးႁၢင်ႈမႃးယႃႉတဝ်ႈၵဝ်းမဝ်ႇၵႃး။ ယုၵ်ႉၵေႃႈ ၶိတ်ႉတူၵ်းၺႃးၼင်ႇပၢတ်ႈႁူၵ်း ႁူၵ်းပၼ်ၶိုၼ်ႈ ၸိုဝ်ႈဝႃႈ ဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ တႃႇၶၢႆႉၶပ်ႉၶူဝ်းၵုၼ်ႇမႂ်ႇ ၶၢႆႉတီႈယူႇတီႈၵိၼ်။ ဢူဝ်ႈ ၶႅမ်ႉၼႃႇလွင်ႈၼႆႉၶႃႈ။ ၵႂႃႇယူႇတီႈမႂ်ႇ တႂ်ႈတဵၼ်းႁွမ်ၸဝ်ႈၶုၼ်သီႇၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ။ ဢူဝ်ႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီၼႃႇၶႃႈၼေႃႈ။ တႂ်ႈတဵၼ်းႁွမ်ၸဝ်ႈၶုၼ်သီႇၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃးတႃႇသေႇ 16 လႅမ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းၸူမ်ၶႃႈ ဝၼ်းဢမရိသၸုၵ်ႉၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇ ၽုၺ်ႇသႅင်ႇၶူဝ်းၵုၼ်ႇ ၵႃႉၶၢႆၶူဝ်းၵုၼ်ႇ ၵပ်းသိုပ်ႇယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ဢုပ်ႇဢူဝ်းတေႃႇ တိူင်ႇပၢင်ႇတွင်ႇ ပေႃႈလဵင်ႉမႄႈလဵင်ႉ လွင်ႈၼႃႈၵၢၼ် လွင်ႈပၢင်ၵုမ် လွင်ႈဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လွင်ႈလႂ်ၵေႃႈယဝ်ႉ ၶႅမ်ႉၼႃႇ မိူဝ်ႈၼႆႉ တေလီတင်းသွင်ၽၢႆႇ ပီႈၼွင်ႉႁဝ်းၶႃႈၼေႃႈ။ ၽၢႆႇၼိုင်ႈၵေႃႈ ဢမ်ႇဢၢၼ်းတီႈတေငိတ်ႈဢဝ်ၽၢႆႇၼိုင်ႈ ၽႅင်ၽၢႆႇၼိုင်ႈၵေႃႈ ဢမ်ႇဢၢၼ်းတီႈတေငိတ်ႈဢဝ်တေႃႇၵၼ် ၼၼ်ႉၼေႃႈ။ ပၢင်ႇဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်တႃ သီႇသူပ်းပႃး ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ လွင်ႈတၢင်းမၵ်းတၢင်းမီး ၶႅမ်ႉၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ၵေႃႈလႆႈလီဢေႃႈ။ သိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉလႆႈလီၼႃႇၶႃႈ။ မိူဝ်ႈၼႆႉၸိူဝ်းၸႃႉလႆႈတေၸႃႉ လူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတေတွၼ်းၵႂႃႇၼႃႈ သုတ်းတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ။ မိူဝ်ႈၼႆႉဢဝ်ၽႆးၸပ်းတဵၼ်းတႂ်ႈ ႁႂ်ႈလႆႈဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉၼေႃႈ။ ၼႂ်းလိူၼ်ၼိုင်ႈႁူၺ်ႇၶႃႈ ၼႂ်းၵမ်ႇၽႃႇလေႃးၵ တေလီတေၵျႃႉၶႃႈ။ ၵူႈပီပီ ဝၼ်းတင်းမူတ်းတင်းသဵင်ႈ တေမီးယူႇ 365 ဝၼ်း 366 ဝၼ်းၼႆႉ ၸႃႉၸိူဝ်းၼႆႉ လိူၼ်ၶွင်ၼႂ်းၵမ်ႇၽႃႇပိူၼ်ႈမီး 12 ႁူၺ်ႇ လိူၼ်ပီႈၼွင်ႉတႆးႁဝ်းၵေႃႈမီး 12 ႁူၺ်ႇ တေဢဝ်လိူၼ်ၸဵင် လိူၼ်ၵမ် လိူၼ်သၢမ် လိူၼ်သီႇ တေႃႇပေႃးထိုင်လိူၼ် 12 ၶိူဝ်းတႆးႁဝ်းၶႃႈ မွင်းလိူၼ် ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီးၼမ်၊ မွင်းလိူၼ် ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီးဢေႇ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇၽွင်းယၢမ်းလိူၼ် 10 လွင်ၼႆႉ ၸမ်ၸမ်ၼႆၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေတေၸႃႉလူင်းမိုဝ်းႁဵတ်းႁႅၵ်ႈ တႃႇတီႈတေလီတေမျၢတ်ႈ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈယဝ်ႉ ၼင်ႇႁိုဝ်ႁဝ်းတေလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ လႄႇၵၼ်သွၼ်တၢၵ်ႈ ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ဝႃႈလိူၼ်မႂ်ႇဝၼ်းလႂ် ထုၼ်းဝိူၼ်လွင်ႈဝၼ်းလႂ်လီ ပီတင်းပီ တၵ်းတေလႆႈမီးဝၼ်းလီလႄႈဝၼ်းပႅတ်ႈ တၵ်းတေလႆႈမီးဝၼ်းမျၢတ်ႈလႄႈဝၼ်းမၢၼ် တႃႇတီႈတေႁႅၵ်ႈလူင်းၼႃႈၵၢၼ်ၵေႃႈယဝ်ႉ ပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး သိုဝ်ႉၶၢႆပိတ်ႉၸေးၵေႃႈယဝ်ႉ ပေႃးတေလီတေမျၢတ်ႈ မီးပၵ်းပိူင်လႄႈ မီးယိူင်းမၢႆ ပိူၼ်ႈၵေႃႈလႄႇၵၼ်ၼပ်ႉတွၵ်ႇ ႁႂ်ႈတူၵ်းသႂ်ႇတၢင်းလီတၢင်းမျၢတ်ႈ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ၸွင်ႇၵွႆႈတေၸႃႉႁဵတ်းႁႅၵ်ႈ ယဝ်ႉၵေႃႈ ပၢႆဢမ်ႇပေႃး ပိူၼ်ႈၵေႃႈတေလႄႇၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ် ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ မိူၼ်ၼင်ႇၽွင်းယၢမ်း လိူၼ် 10 လွင်ၼႆႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီး ဝၼ်းၵျႃႇသပတေး ဝၼ်းၽတ်းတီႈ 11 လိူၼ် 10 လွင် 4 ၶမ်ႈမိူဝ်ႈၼႆႉ ဝၼ်းၸၼေႇ ဝၼ်းသဝ်တီႈ 13 လိူၼ် 10 လွင် 6 ၶမ်ႈ ၶီႇႁိူဝ်းၶမ်းၵႂႃႇ ၵႃႈပဵၼ်ဝၼ်းလီဝၼ်းၵျႃႉ။ တၼင်းၼူၺ်ႇ ဝၼ်းတိတ်ႉတီႈ 14 လိူၼ် 10 လွင် 7 ၶမ်ႈ ဝၼ်းၽိတ်ႈဝၼ်းႁဵၼ်းၶူဝ်းလူႇ။ တၼင်းလႃႇ ဝၼ်းၸၼ်တီႈ 15 လိူၼ် 10 လွင် 8 ၶမ်ႈ ဝၼ်းသိၼ်ဝၼ်းၽြႃး ပဵၼ်ဝၼ်းလီဝၼ်းထုၼ်းပႃး။ ယဝ်ႉၵေႃႈ ဢၢင်ႇၵႃႇ ဝၼ်းၵၢၼ်းတီႈ 16 လိူၼ် 10 လွင် 9 ၶမ်ႈ ၸမ်ၸမ်ၼႆၶႃႈ။ ၸိူဝ်းၸႃႉႁဝ်းၶႃႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႂ်ႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႂ်ႈ တႃႇတီႈတေလႆႈပူႇၸေႃႇတဵၼ်းႁွမ်ၸဝ်ႈၶုၼ်သီႇၵျႃႇၵေႃႈယဝ်ႉ တႃႇတီႈတေလႆႈ ပူႇၸေႃႇၶွင်သုင်းသွင်လွၵ်းသွင် သြႃႇသမႃး ၶွင်ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႇၸေးလေးပၢၼ်ၵဝ်ႇ တီႈပဵၼ်ၶွင်တႄႉတႄႉ သၢႆမဵတ်ႉတႃႇ မႁႃႇမဵတ်ႉတႃႇယႂ်ႇလူင် သၢႆၽိူၵ်ႇသၢႆၶၢဝ် ပေႃးပဵၼ်တီႈၵျွင်းၼႆ ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၸိူဝ်းၸႃႉတေလူႇၽြႃး ၸိူဝ်းၸႃႉတေသၢင်ႈၽြႃး ၸိူဝ်းၸႃႉတေပၢင်းၽြႃးမႃးဝႆႉ ၵူဝ်ႇၵႂႃႇတီႈႁိူၼ်းတီႈယေး ၽူဝ်မေးတေပဵၼ်ၸဝ်ႈထႃႇၼ ၽြႃးသူႇယႂ်ႇ လူႇၵၢပ်ႈဢၢပ်ႈဝႆႉ ၸွမ်းၵၢၼ်ၸွမ်းၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ လႆႈသၢင်ႈၽြႃးၼႂ်းၸၢတ်ႈပၢၼ်ၵူၼ်း တီႈဝဵင်းၵုမ်ၵၢမ် မီးၸေႇၸုင်ႇၶႃႈ။ မိူၼ်ၼင်ႇသၢင်ႇၵၢၼ်း ၸိူဝ်းၸႃႉတေပဵၼ်ၸဝ်ႈထႃႇၼ ပွႆးၵထိင်ႇၵေႃႈယဝ်ႉ လူႇသၢင်ႇၵၢၼ်းပၼ် ၸဝ်ႈသၢင်ႇၸဝ်ႈၸၢင်းၵေႃႈယဝ်ႉ ၸဝ်ႈသၢင်ႇပိူၼ်ႈၽၢၼ်ပေႃႈၽၢၼ်မႄႈ ၽၢၼ်ပီႈၽၢၼ်ၼွင်ႉ သၢင်ႇၵၢၼ်း ၸဵမ်မိူဝ်ႈပဵၼ်ၸဝ်ႈသၢင်ႇ ၸဵမ်မိူဝ်ႈၺၢပ်ႈပဵၼ်ၸၢင်းမႃး ပေႃးဢမ်ႇလႆႈပုတ်ႈလႆႈလႃႈႁေပွၵ်ႈ တေပဵၼ်ၸဝ်ႈထႃႇၼ လူႇၵၢပ်ႈဢၢပ်ႈပၼ် ၸဝ်ႈသၢင်ႇၸဝ်ႈၸၢင်း ၵႂႃႇတူၺ်းဢဝ်ၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ဢဵၼ်ႁႅင်းပဵၼ်လႆႈၵႃႈႁိုဝ်ၵေႃႈ ၵႂႃႇလိူၵ်ႈၵႂႃႇယွႆႈတူၺ်းဢဝ်ၵေႃႉလဵဝ်ၶႃႈၼေႃႈ။ ပီႈၼွင်ႉႁဝ်းၶႃႈ တွင်ႈထၢမ်တီႈလုၵ်ႈဢွၼ်ႇၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈဝၢၼ်ႈသၼ်ပူလူၺ်း ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး သႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ပုၵ်ႉၸေႃႇတီႈၼၼ်ႈဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈၸွမ်တွင်း ၵႂႃႇတီႈမႂ်ႇၶႃႈ တီႈသႅင်ႇသီႇတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇၼိူဝ် ဝၢႆႇၼႃႈၵႂႃႇတၢင်းဢွၵ်ႇ သႅင်ႇလၢၼ်ႉသီႇတႃႇၽွၼ်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႉ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃႈၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇ မိူဝ်ႈၼႆႉၵေႃႈ ၸူမ်းၸွမ်း ၸိူဝ်းၸႃႉလႆႈတေႃႉငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးလႆႈၼင်ႈၵႃးမႂ်ႇၵၼ်ယဝ်ႉၼေႃႈ။ မီးယဝ်ႉႁႂ်ႈမီးထႅင်ႈ ထုၵ်ႇယဝ်ႉႁႂ်ႈထုၵ်ႇထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေလႆႈႁႅင်ႈၼေႃႈ။ တင်းမဵတ်ႉတႃႇ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ဢဝ်တင်းသတ်ႉထႃႇ ဢွၼ်ႁူဝ် ထူဝ်ႈတၢင်းလူင်း ဢလၢင်းၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆး ၵၢမ်ႇၸတႃႇဝႃႇသၼႃႇ လႆႈႁူပ်ႉထူပ်းထိုင်ၺႃး တင်းၵဵဝ်ႇၸႃး တင်းၽူဝ်တင်းမေး မီးပီႈၸေးၼမ်လိူင်ႇယဝ်ႉၵေႃႈ ႁႂ်ႈလႆႈၸႂ်ၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈၶမ်းမႄႈၸၢင်း လူင်းဢလၢင်းလွင်ႈလႂ်ၵေႃႈ ၶိုၼ်ႈယႂ်ႇတူဝ်ႈတွၼ်း မၢၵ်ႈမီးလီပဵၼ် ၵတ်းယဵၼ်ၵႂႃႇၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တႃႇတီႈတေသိုဝ်ႉလႆႈ မီးၵျႃႇသပတေး ဝၼ်းၽတ်းတီႈ 11 မိူဝ်ႈၼႆႉ၊ ၸၼေႇ ဝၼ်းသဝ်တီႈ 23၊ တၼင်းၼူၺ်ႇ ဝၼ်းတိတ်ႉတီႈ 14၊ တၼင်းလႃႇ ဝၼ်းၸၼ်တီႈ 15 ၸမ်ၸမ်ၼႆႉ ၶႅမ်ႉၼႃႇၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ်ၼေႃႈ။ ၶဝ်ပဵၼ်ၵူၼ်းလုၵ်ႈဝၼ်းၼၼ်ႉဢေႃႈ၊ ပဵၼ်ၵူၼ်းလုၵ်ႈဝၼ်းၼႆႉၶႃႈ၊ ၽူဝ်မေး ၽူဝ်ပဵၼ်လုၵ်ႈဝၼ်းၼၼ်ႉဢေႃႈ၊ မေးပဵၼ်လုၵ်ႈဝၼ်းၼႆႉဢေႃႈ၊ လုၵ်ႈလၢင်းၼႂ်းႁိူၼ်း မီးဝၼ်းဢီႈသင်လၢႆလၢႆ တေၸႂ်ႉသီသင်လီ ပေႃႈၸေးလေး လႆႈၶႃႈ။ ၵပ်းသိုပ်ႇတွင်ႈထၢမ်တီႈမၢႆၽူင်းၶဝ် ပေႃႈၸေးလေးပၢၼ်ၵဝ်ႇ။ ပေႃးၼႂ်းလၢႆးၵၢၼ်ၼႆႉ ဢုပ်ႇဢူဝ်း ဢိတ်းဢိတ်းဢွၼ်ႇဢွၼ်ႇလႆႈၼေႃႈ။ ၵူၺ်းၼႃႇဝႃႈ ပေႃးတေဝႃႈ ဢုပ်ႇၵၼ်ႁိုင်ဢိတ်းၼိုင်ႈ လွင်ႈတိူင်ႇပၢင်ႇမၼ်းယၢဝ်းဢိတ်းၼိုင်ႈ ၸိူင်ႉၼႆၵေႃႈ ယွၼ်းႁႂ်ႈလႆႈပဵၼ်တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ 5 မိၼိတ်ႉ 10 မိၼိတ်ႉ ပိၼ်ႇလၢႆႈၶိင်ႇၼႃႇလီႇၵွင်ႈ မွင်းယၢမ်းဢဝ်။ ၵၢင်ၼႂ်ပႆႇလႆႈ လႃႈမႃးဢိတ်းၼိုင်ႈ လႃႈမႃးပႆႇလႆႈၵေႃႈ ၵၢင်ဝၼ်းတဵင်ႈၼႆႉ ဝၢႆးဝၼ်းၼႆႉ ၸႃႉၸိူဝ်းၼႆႉ ၵပ်းသိုပ်ႇတွင်ႈထၢမ် ဢုပ်ႇဢူဝ်း တွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ။ တၢင်းၼႆႉ တူၵ်းတၢင်းမႆႈၼႃႇ ပေႃႈၸေးလေးႁဵတ်းတေႃႇၵေႃႈ မၼ်းတေလႆႈမူၼ်ႉမႄးၵၢမ်ႇၸတႃႇၼင်ႇႁိုဝ်လႃႇ ၵေႃႈလႆႈၶႃႈ။ ဢုပ်ႇဢူဝ်းလႆႈ တိူင်ႇပၢင်ႇလႆႈ တေၶတ်းၸႂ်ၵျိူဝ်းၸႃး မူၼ်ႉမႄးပၼ်ႁႂ်ႈပီႈၼွင်ႉတႆး လႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈသွမ်ႈမႄးၽူင်းမိုဝ်းထိုဝ်ၼၼ်ႉၶႃႈ ၼႃႈၵျွင်းဝတ်ႉၵမ်ႉၵေႃႇ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ၵႂႃႇတီႈႁူၺ်ႈၽႃၶႃႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉဢီႈသၢဝ်ၶမ်းၽူင်း ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႉၸေႃႇလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႉၸေႃႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၶဵင်းလၢဝ် ထမ်ႈၶဵင်းလၢဝ် မႃးပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ၸရိယႃး သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမႄႈလိမ်း မႄႈတႅင်ဢေႃႈ ၵႂႃႇတီႈမႄႈတႅင်ၶႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃႉလႆႈ ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃႉလႆႈ ႁိမ်းၸဝ်ႈမိူင်းမႄႈမႃႉလႆႈ ပူႇၸေႃႇလႆႈတီႈၼၼ်ႈၶႃႈ။ ဢွၼ်တၢင်းတီႈဢၼ်ၼႆႉၶႃႈၼေႃႈ ႁိမ်းၸဝ်ႈမိူင်းမႄႈမႃႉလႆႈ။ ပီႈၼွင်ႉၶျႆးပၵၢၼ် မိူင်းၽၢင် ယူႇယၢၼ်ၵႆၵေႃႈ ၽႂ်းဢိတ်းၼိုင်ႈၶႃႈ ၸိူဝ်းၸႃႉတေတႆႈ ဢဝ်ၸူၵ်ႈဢဝ်လၢပ်ႈၵၼ် ဝၼ်းထီႉ 14 15 ၸိူဝ်းၸႃႉတေပူႇၸေႃႇၵူဝ်းၵႂႆႇတႆႈပႅတ်ႈၵၼ် ၼႂ်းဝၼ်းလိူၼ် 10 လပ်း တၼင်းလႃႇ ဝၼ်းၸၼ်ထီႉ 22 လိူၼ် 11 မႂ်ႇ ႁႂ်ႈလႆႈၵူဝ်းၵႂႆႇတႆႈဢဝ်ၶိုၼ်းၶႃႈ။ ၶျႆးပၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂႆႇလႆႈ တီႈလဵဝ်ၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၸူမ်းၸွမ်းၶႃႈ ပိူၼ်ႈတေလႆႈႁိူၼ်းမႂ်ႇၵၼ်ယဝ်ႉၼေႃႈ။ ဢၼ်ၼႆႉ ပိူၼ်ႈၵူဝ်းၵႂႆႇ ဢမ်ႇၸႂ်ႈဝႃႈ တိုၵ်ႉၵူဝ်းၵႂႆႇမႃး မိူဝ်ႈဝႃးမိူဝ်ႈသိုၼ်း ပီႈၼွင်ႉႁဝ်းၶႃႈ။ မၢင်ၵေႃႉၵေႃႈ လႆႈပဵၼ် 5-6 ပီ၊ မၢင်ၵေႃႉၵေႃႈ လႆႈပဵၼ် 8-9 ပီပုၼ်ႉယဝ်ႉ။ ပဵၼ်ၼင်ႇၼႆၶႃႈ။ မိူင်းပၢဝ်ႉ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ လူႇၵူၼ်း ပေႃႈၸေးလေးၼႆႉၶႃႈ ၶႂ်ႈထၢမ်တႄႉ ဢေႃႈ ဢေႃႈ ၶႃႈ ၶႂ်ႈထၢမ်တႄႉ ၵူၼ်းဝၼ်းဢင်းၵၢၼ်းၼႆႉ ႁဵတ်းႁိူၼ်း လိူၼ် 11 ၼႆႉ ၸင်ႇလႆႈၶႃႈ။ ဢေႃႈ ပေႃးတေႁဵတ်းဢဝ် လိူၼ် 12 လႄႈလုၵ်ႈ လိူၼ် 12 ၶႅမ်ႉၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ပူၵ်းလိူၼ် 12 မူၼ်းၼႃႇ။ ဢေႃႈၶႃႈ ဢေႃႈ လိူၼ် 12 မူၼ်းၼႆႉၶႃႈၼေႃႈ။ ဢေႃႈၶႃႈ ပူၵ်းတၢင်းလႂ်လုၵ်ႈ။ မၼ်းပဵၼ်တီႈ ၽူမ်ၼႆႉ ၽူမ်ယူႇမိူင်းပၢဝ်ႉၶႃႈ ၽူမ်ယူႇမိူင်းပၢဝ်ႉ ယဝ်ႉၵေႃႈ မၼ်းပဵၼ်တီႈမိူင်းပၢဝ်ႉၼႆႉဢေႃႈ။ ဢေႃႈ ပူၵ်းတီႈမိူင်းပၢဝ်ႉၼေႃႈ။ ပေႃႈလဵင်ႉ ၸႃႇတိမိူင်းလႂ်လႃႇၼႆႉ။ တီႈမိူင်းၼွၵ်ႈၶႃႈ။ ဢေႃႈ မိူင်းၼွၵ်ႈၶႃႈ ၶႃႈယူႇတၢင်းၼမ်ႉၸၢင်ၼႆႉဢေႃႈ။ ဢေႃႈ ပီႈၼွင်ႉၼမ်ႉၸၢင်ၼေႃႈ။ ဢေႃႈ ယူႇတၢင်းမိူင်းပၢဝ်ႉၼႆႉ ပိူၼ်ႈပူႇၸေႃႇတဵၼ်းၵၼ်တီႈလႂ်လႃႇၼႆႉ။ ၵေႃႈတဵၼ်းပေႃႈၸေးလေးၼၼ်ႉၶႃႈၼႃႇ တီႈၶၢႆၼႂ်းသီႇယႅၵ်ႈၵၢင်ဝဵင်းမိူင်းပၢဝ်ႉၼႆႉဢေႃႈ။ ဢူဝ်ႈ တီႈသႅင်လၢၼ်ႉၼၢင်းဢႃးၽႃးၼၼ်ႉၼေႃႈ။ ဢေႃႈၶႃႈ ၼၼ်ႉလႄႈ ၵႂႃႇပူႇၸေႃႇတၢင်းၼၼ်ႉၼေႃႈ။ လီ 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 ႁဵတ်းတေႃႇၵေႃႈမႃးၼႃႇလုၵ်ႈ မီးယဝ်ႉ ဢေႃႈ မီးၶႃႈ ဢေႃႈၶႃႈ။ ပေႃးဝႃႈ ၵႆႉၵႆႉတေလႆႈဝၼ်းလႆႈၶိင်ႇဢီႈသင်ၵေႃႈ ၶႃႈတေထူဝ်းထၢမ် ပေႃႈၸေးလေးထႅင်ႈၵမ်းၶႃႈၼႃႈ။ လႆႈဢေႃႈ ယိၼ်းလီဢေႃႈလုၵ်ႈၼေႃႈ ယိၼ်းလီ ဢေႃႈၶႃႈ ၸူမ်းၸွမ်းႁၵ်ႉၵၼ် ဢေႃႈၶႃႈ ပႅင်းၵၼ် ဢေႃႈၶႃႈ ဢဝ်မဵတ်ႉတႃယူႇလူၺ်ႈၵၼ် ၶိုၼ်ႈယႂ်ႇတူဝ်းတွၼ်းၼႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၶႃႈ။ ႁႄႇလူဝ်ႇ မႂ်ႇသုင် မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဝႃႈႁိုဝ်ၶႃႈလႃႇ။ ဢေႃႈၶႃႈ။ ဢေႃႈ ၶႃႈ ပိူင်ဢၵူဝ်းထၢမ်ဝၼ်းၼၼ်ႉ ဝၼ်းတီႈသိုဝ်ႉလူတ်ႉ ဝၼ်းလႂ်ၶႃႈ။ ၵူၼ်းဝၼ်းႁၢင်ႈဢေႃႈ။ ဝၼ်းၼၢင်းၼူၺ်ႉၶႃႈ။ တၼင်းၼူၺ်ႉ ဝၼ်းတိတ်ႉၼေႃႈ။ သိုဝ်ႉဝၼ်းတီႈ 13 14 15 လႆႈလီၼႃႇ။ ဢေႃႈ 13 14 ၼေႃႈ။ 13 14 15 15 တၼင်းလႃႇ ဝၼ်းၸၼ်ထီႉ 15 ၵေႃႈ ၶႅမ်ႉၼႃႇ လိူၼ် 10 လွင်ႈ 8 ၶမ်ႈၼၼ်ႉၼေႃႈ။ ဢေႃႈ ဢေႃႈ ၸူမ်းၶႃႈ။ ယူႇတၢင်းလႂ်ၶႃႈလႃႇ ယူႇတၢင်းလႂ်။ ဢေႃႈ ၶႃႈယူႇၵဵင်းလၢဝ်ၶႃႈ။ ယူႇၵဵင်းလၢဝ် ၸႃႇတိမိူင်းလႂ်လႃႇၼႆႉ။ ဢေႃႈ ၸႃႇတိတၢင်းၵေးသီးၶႃႈ။ ပီႈၼွင်ႉၵေးသီး ပီႈၼွင်ႉၵေးသီး ၵဵင်းလၢဝ်ၼႆႉ ၵႂႃႇပူႇၸေႃႇတဵၼ်းတီႈလႂ်ၼႆႉ။ ဢေႃႈ ပူႇၸေႃႇၼၼ်ႉ တီႈမီးၼႃႈၵဵင်းလၢဝ်ၶႃႈ။ ဢေႃႈ ႁူႉၸၵ်းတီႈယဝ်ႉၼေႃႈ။ ဢေႃႈ ႁူႉၸၵ်း ၵမ်းၼႆႉ ၵူႈၵမ်းတႄႉ လႆႈပႆဢဝ်တီႈပုၼ်ႉ ပႆၸႃႉပုၼ်ႉၶႃႈ။ ပႆထၢင်ႇမိူဝ်ႈလဵဝ် ၵႂႃႇတီႈၸရိယႃး သိင်ႇၵိူဝ်ႇ တီႈဝၢၼ်ႈမႄႈၼႃႉၼႃႇ။ ဢေႃႈ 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 ၶႃႈ ၸူမ်း ၶႃႈ ၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ် ၸူမ်းသိူဝ်းၸွမ်းၼႃႇ။ ဢေႃႈ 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 မႂ်ႇသုင် ၸူမ်းၶႃႈ မႂ်ႇသုင် ယိၼ်းလီၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈ။ ဢေႃႈၶႃႈ။ ၸၵ်းဢဝ်မႃးတဵၼ်းမိူဝ်ႈလဵဝ်ၼႆႉၶႃႈ တေလႆႈပႆဝၼ်းလႂ်ၼႆၵေႃႈ။ ၵိူတ်ႇဝၼ်းဢီႈသင်ၶႃႈဢေႃႈ။ ႁႃး။ ၵိူတ်ႇဝၼ်းဢီႈသင် ၵူၼ်းလုၵ်ႈဝၼ်းဢီႈသင်ၶႃႈ။ ဝၼ်းပုတ်ႉဢေႃႈ။ ဢေႃႈ ဝၼ်းပုတ်ႉ တေႃႇႁူႉဝၼ်းပုတ်ႉ ၵူဝ်းၵႆႇ ၽႆးၸပ်းတဵၼ်းတႆႈလႆႈ ဝၼ်းထီႉ 13 14 15 ၶႅမ်ႉၼႃႇၼေႃႈ။ တႆႈဝၼ်းထီႉ 15 ၵၢင်ၼႂ်လႆႈ ၵၢင်ၶမ်ႈလီၼႃႇ 15 ၼၼ်ႉပဵၼ်ဝၼ်း လိူၼ် 10 လွင်ႈ 8 ၶမ်ႈၼႆၶႃႈၼေႃႈ။ ဢေႃႈ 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 ၶႃႈ။ ပူႇၸေႃႇတီႈလႂ်မႃးၶႃႈဢေႃႈ။ ၶမ်ႈၼႆႉ တီႈဝၢၼ်ႈမႂ်ႇတူၼ်ႈႁုင်းၼႆႉဢေႃႈ။ ဝၢၼ်ႈမႂ်ႇတူၼ်ႈႁုင်းၼႆႉ ၵႂႃႇပူႇၸေႃႇတီႈမိူင်းၽၢင်ၶႃႈၼႄႇ တီႈၼမ်ႉမေႃႇ 20 ဝႃးၼႄႇ။ ၶႃႈ ၵႂႃႇတီႈမႄႈၽိဝ်ဢေႃႈ။ ဢေႃႈ တီႈမႄႈၽိဝ် ၽၼင်သၢမ်ၽိဝ်ၼေႃႈ။ ဢေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႈ။ ဢေႃႈ ဢေႃႈ။ ၶႃႈ ယူႇလီၵိၼ်ဝၢၼ်ယူႇၶႃႈၼေႃႈ။ ဢၼ်ၶၢဝ်ဝႆႉၽၢႆႇသၢႆႉ။ ဢေႃႈၶႃႈ ဢေႃႈၶႃႈ ဝႃႈၼႃႈ ၶဝ်ႈႁႃၶဵင်ႇၽြႃး ယူႇၽၢႆႇသၢႆႉ လႅမ်ႈၸေႈလိူင်ဝႆႉၽၢႆႇၶႂႃႁဝ်းၼေႃႈ။ ဢေႃႈ ဢေႃႈ ဢေႃႈ။ ၶႃႈ ယူႇလီၵိၼ်ဝၢၼ် ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ် မႂ်ႇသုင်ၶႃႈ ၶႃႈ။ ၼႂ်းၵၢင်ၸႂ်ပီႈ မီးၵႂၢမ်းၶႂ်ႈလၢတ်ႈၼႄၼၢင်းၼႆ ၸွင်ႇတေၸူမ်းထွမ်ႇၵႂၢမ်းပီႈလႆႈဢိူဝ်ႈ။ ၼႂ်းၵၢင်ၸႂ်ၼၢင်းၵေႃႈ မုင်ႈမွင်းၵူၺ်းၶႃႈ ထွမ်ႇၵႂၢမ်းပီႈၶႂ်ႈလၢတ်ႈၼႄပီႈ။ ပေႃးၼႆထွမ်ႇၼႃႈ ပီႈတေလၢတ်ႈၼႄ။ ဢေႃႈၶႃႈပီႈ။ ႁၵ်ႉၵၼ်သုတ်းပၢၼ်ၶႃႈ ၼႂ်းမူႇမုၵ်ႉၸုမ်းၶွင် ၸၢႆးသိူဝ်ၼုမ်ႇလႄႈ ၼၢင်းယွတ်ႈမိူင်း ႁွင်ႉၵူပ်ႉၵူႈၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၵဵင်းတုင် ပီႈၼွင်ႉသိပ်းသွင်ပၼ်းၼႃး ဢၼ်ၼႆႉႁူႉၸၵ်းၵၼ်လီၶႃႈ ၸၢႆးသိူဝ်ၼုမ်ႇလႄႈ ၼၢင်းယွတ်ႈမိူင်း တေဢၢၼ်းလႆႈယူႇမွၵ်ႈႁၢင်ႈလီ ၼႂ်းၶႅပ်းၶူၺ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းလႄႈ ၶွပ်ႈၶုၼ်းမုၼ်တၢင်ႇ မႄႈလဵင်ႉၶႃႈ မႄႈလဵင်ႉသၼ်ပႃႇတွင်း ပီႈၼွင်ႉတၢင်းတူင်ႇသဵဝ်ႈၼႆၶႃႈၼေႃႈ။ ဢူဝ်ႈ ၸဝ်ႈပဵၼ်ၸဝ်ႈၶွင်သူၼ်မၢၵ်ႇမူင်ႈၶႃႈ မၢၵ်ႇမူင်ႈငႃးၸၢင်ႉ ပီႈၼွင်ႉႁဝ်းၶႃႈၼေႃႈ။ ဢွၵ်ႇမိူဝ်ႈလႂ်ၵေႃႈ လႆႈမႃးတွၼ်ႈ လႆႈမႃးလူႇယူႇတႃႇသေႇ ႁဝ်းၶႃႈၵေႃႈ ယွၼ်းလူႇၵၢပ်ႈဢၢပ်ႈတေႃႇ ပုတ်ႉထသႃႇသၼႃႇ ႁႂ်ႈသင်ႇၶႃႇ ရႁၢၼ်း သြႃႇသမႃး လႆႈၵိၼ်လႆႈသုင်ႇမဝ်းၵႃႈ ၵဵဝ်ႇၸႃႇ လူႇၵၢပ်ႈဢၢပ်ႈပၼ် တၢင်ႇသွမ်ႈတေႃႇပၼ် ႁႂ်ႈလႆႈၵုသူဝ်ႇ တႃႇဝုၼ်ႇပုၼ်ႈၽွၼ်း။ ဢူဝ်ႈ တီႈဢဝ်မႃးတင်းၼမ်ၵေႃႈ လႆႈၸႃႇၵႃႉထႅင်ႈ ၵူၼ်းဢမျႃးတင်းၼမ် လႆႈၵိၼ်လႆႈသုင်ႇၵၼ် သႃႇထု ဢၼုမေႃးတၼႃႇၼေႃႈ။ ပေႃႈလဵင်ႉမႄႈလဵင်ႉ လႆႈၸႃႇၵႃႉ ၼႂ်းၽွင်းယၢမ်း လႆႈၽုၵ်ႇလႆႈသွမ်ႈ ၶူဝ်းၽုၵ်ႇၶူဝ်းသွမ်ႈ ဢွၵ်ႇမႃးယဝ်ႉ လႆႈသၢင်ႈၵၢၼ်လီ ၵွင်းမူးၵုသူဝ်ႇ ဢမ်ႇဝႃႈတႃႇၼ ဢမ်ႇဝႃႈသီႇလ လႆႈႁပ်ႉၶၢမ်ႇတုင်းသုင်းသွင်ႇ ၵူႈဝၼ်းသိၼ်ဝၼ်းၽြႃး ၵဵဝ်ႇၸႃႇဝႆႈၽြႃး ၶဝ်ႈၵမ်ႇမထၢၼ်းၵၼ် တႃႇၼတၢင်းလီ ၵွင်းမူးၵုသူဝ်ႇ ၸၢတ်ႈပၢၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင် ႁွမ်သိမ်းဝႆႉ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇ တႄႇဢဝ်ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅင်ႇၶႃႈ မိူင်းတေႃႉ မိူင်းထႃႈ ပၢင်ၵမ်ႉၵေႃႈ ၵၼ်တေႃႇတေႃႇ ၵႂၢမ်းတၼ်းၶိုတ်းပိူၼ်ႈ မိူဝ်ႈလဵဝ် ၵႂႃႇပုၵ်ႉၸေႃႇလႆႈယဝ်ႉၶႃႈၼေႃႈ။ တပႄးတပၢၼ်း ၶုပ်ႉၵၢၼ်ဝၢၼ်းဝႆႉ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ မႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႈထူဝ်ႇ ၽူႈႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မူင်ႈပွၵ်ႉ သၼ်ယွမ်သၢမ်ပူႇ သႅၼ်ႁႆ မႁႃႇထၢတ်ႈ ၸႃႉၸိူဝ်းၼႆႉ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူႇ တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမႄႈသၢႆ တီႈလႆႈတွင်ႈထၢမ် တေၶၢႆႉတီႈယူႇတီႈၵိၼ် လႆႈဝၼ်းလႂ်လၢႆလၢႆ ပေႃးၸေးလေး ၵႂႃႇၶၢႆႉတီႈယူႇတီႈၵိၼ် ဢၼ်ဝႃႈၼၼ်ႉၵေႃႈ ႁႂ်ႈငိူင်ႉဝႄႈဝၼ်းပႅတ်ႇ ႁႂ်ႈငိူင်ႉဝႄႈဝၼ်းၽီၵိၼ်ၵူၼ်း ၸႃႉၸိူဝ်းၼႆႉၶႃႈ။ ၵူၺ်းၼႃႇဝႃႈ ၸမ်ၸမ်ၽွင်းယၢမ်းလိူၼ်လွင်ႈ ၶၢႆႉတီႈယူႇတီႈၵိၼ်လႆႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 တၼင်းလႃႇ ဝၼ်းၸၼ်တီႈ 15 ဢင်းၵႃး ဝၼ်းၵၢၼ်းတီႈ 16 ၼေႃႈ 14 15 16 လႆႈလီၶႃႈ။ ၵူၺ်းၼႃႇဝႃႈ ၸၼေႇ ဝၼ်းသဝ်တီႈ 13 ၼၼ်ႉ မၼ်းပဵၼ်ဝၼ်းၽီၵိၼ်ၵူၼ်း ဢမ်ႇလီသုတ်းၶၢႆႉ ဢမ်ႇလီႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉ ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈ ယႃႇတိၵႃႇမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်းၶၢႆႉမႃးယူႇ ဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃးၵၢၼ်လဵဝ်ၵၼ် ဢမ်ႇပႆႇၵိုင်ႇတၢၼ်ႇလီႁဵတ်းၶႃႈ။ မၼ်းၵႆႉမႃးယႃႉၵၼ်ၼႄႇ မႃးဢဝ်ၼႃးၵၢၼ်ၼႃးႁိူၼ်း လူႉသုမ်းတႅၵ်ႇယၢႆႈၼႄႇ ၸႃႉၸိူဝ်းၼႆႉၼေႃႈ။ ဝၼ်းၼၼ်ႉ မၼ်းပဵၼ်ဝၼ်းၽီၵိၼ်ၵူၼ်း ဢမ်ႇလီတေၸႃႉၶၢႆႉတီႈယူႇတီႈၵိၼ်ၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပုၵ်ႉၸေႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ် ၵွပ်ႈပိူဝ်ႈဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ် ၶွင်မီးၵႃႇထႃႇ ၶွင်မီးဢၸရိယ ၵျုၵ်ႉမုၼ်း ပေႃႇၵတႃႇ သၢင်ႈၸႂ်ပၼ်ယဝ်ႉ ၽိတ်ႈပၢင်းမိူဝ်းဝႆႉပၼ်တီႈ ဢၼ်ၼႆႉၶႃႈၼေႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈဢေႃႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ႁိမ်းႁွမ်းဝဵင်းၶျႆး ပီႈၼွင်ႉၵဵင်းႁၢႆး ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆ တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃး ၼႃႈသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ၵူၼ်းဝၼ်းၵျႃႇသပတေး ဝၼ်းၽတ်းပီၼႆႉ ပဵၼ်ၽူႈမီးၼမ်ႉၵမ်ႇ ၵျူဝ်ႇၸတႃႇ ဝႃႇသၼႃႇ လုၵ်ႈဝၼ်းဢူၼ်ပိူဝ်ႉ ႁဵတ်းဢီႈသင်ၵေႃႈ ၵႆႉလူၵ်ႈၵႆႉတူၵ်း ယူႇတၢင်းတီႈႁိူဝ်ႉသုမ်းပႅတ်ႈလၢႆၼႆလႄႈ ဢမ်ႇဝႃႈဢယွႆႇႁဝ်းၵႃႈႁိုဝ်ၵေႃႈယဝ်ႉ မီးတၢင်းၽင်ႉသတိ လေႃးၵီႇယ လေႃးၵုတ်ႉတရၵေႃႈယဝ်ႉၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵဵဝ်ႇလူၺ်ႈလွင်ႈသီ သီလူတ်ႉလႃးၵႃးၶီႇ သီႁိူၼ်းသီယေး ၽူဝ်မေးတေသိုဝ်ႉထူင်ပႅၵ်ႉတိုၵ်ႉပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းၵျႃႇသပတေး ပဵၼ်ၵူၼ်းဝၼ်းၵျႃႇသပတေး ဝၼ်းၽတ်း ပိူၼ်ႈလႄႉၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ် သီၶၢဝ် သီၶဵဝ် သီမုၼ်ထဝ်ႈမုၼ်ၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁဵတ်းမႁႃလႆႈ လႆႈႁွမ်သိမ်းဝႆႉ ၼမ်လိူင်ႇၵိုၼ်းၵႂႃႇၼႃႈ ၶိူဝ်းတႆး လႄႉၵၼ်သုင်းသွင်ၸႂ် သီလႅင် သီပိူင်မၢၵ်ႇၸွၵ်ႇ သီၶမ်း ၵူၺ်းၵဵဝ်ႇလူၺ်ႈဢႃႇၼႃႇဢမ်ႇၼၢတ်ႈ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ် သီသွမ်ႇၼုမ်ႇ ပေႃးပဵၼ်ၵူၼ်းၵျႃႇသပတေး ဝၼ်းၽတ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ဢေႃႈ လွႆဝႃးဝီး လွႆၸၢင်ႉၶႃႈ မႃးပုၵ်ႉၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်မႄႈပႃႈမႃးလီး ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းႁႂ်ႈလႆႈပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 14 တၼင်းလႃႇ ဝၼ်းၸၼ်တီႈ 15 ဝၼ်းၽိတ်ႉလႄႈဝၼ်းသိၼ် ၶႅမ်ႉလီၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်းလီ ၼႃႈၶဵင်ႇၽြႃး ၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဢၼ် ဢေႃႈၶႃႈ လိူၼ်လွင်ႈၼႆႉ တႆႈတဵၼ်းဝၼ်းလႂ်လီၶႃႈ။ ၵိူတ်ႇဝၼ်းသင်လုၵ်ႈ။ ၼွင်ႉမႂ်းပဵၼ်ၵူၼ်းဝၼ်းသုၵ်းၶႃႈ လၢၼ်ဢေႃႈ။ ဢေႃႈ ၵူၼ်းဝၼ်းသုၵ်းၶႃႈ။ ဢေႃႈ ဢေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းၼႆၼေႃႈ။ မီးဝၼ်း ဢေႃႈ မီးဝၼ်းတီႈ 14 ၼေႃႈ၊ ဝၼ်းတီႈ 14 ၵူၼ်းဝၼ်းသုၵ်းၼေႃႈ၊ ဝၼ်းတီႈ ဢေႃႈၶႃႈ 14 15 သွင်ဝၼ်းၼႆႉ ၶႅမ်ႉၼႃႇၼႃႇ၊ 14 15 16 ၼႆၼေႃႈ။ ဢေႃႈၶႃႈ။ ပေႃးမိူဝ်ႈဝႃး ၶႃႈႁဝ်းၵႂႃႇ ၵုမ်းတီႈလိၼ်ၼေႃႈ ၵေႃႈၵႂႃႇဢူၼ်းပဵၼ်ၸိုဝ်ႈလုၵ်ႈသၢဝ်ၵေႃႈ မႃးဝႄႉဢဝ်တဵၼ်းတီႈၼမ်ႉဝေႃႇသႃႇဝႃႇ။ လၢၵ်ႈၽွႆးပေႃႈၵေႃႈ ဢမ်ႇမီးဢေႃႈၶႃႈ၊ ႁဝ်းၵေႃႈ ႁမ်ႉၵပ်း ဢီႈသင်ၵေႃႈ ၽယွင်း ဢေႃႈ မႃးဝႄႉၵေႃႈဝႃႈ မိူဝ်ႈဝႃးၼႆႉ ပေႃႈႁဝ်း ဢဝ်မိူဝ်ႈဝႃး လႆႈယိၼ်းမႄႈတီႈဢၼ်ၶၢႆတီႈၼၼ်ႈၼၼ်ႉဝႃႈ မိူဝ်ႈဝႃး ပေႃႈႁဝ်းမႃးဢေႃႈၶႃႈဢေႃႈ၊ တေဝႃႈ ပေႃႈႁဝ်းဢမ်ႇဢဝ်လူင်းဝႆႉၼႆ ၶဝ်ဝႃႈ ၶဝ်ဝႃႈ မီးငိုၼ်းႁေဢိတ်းၼေႃႈ ၵေႃႈဢၢင်ႈ ပဵၼ်လႄႈသၢင်ႈတၢင်းတေႃႇ ၵေႃႈတေဝႄႉသိုဝ်ႉၼႆၶႃႈၼေႃႈ။ ၶမ်ႈ ပေႃႈႁဝ်းၵေႃႈ ဢမ်ႇလႆႈဝႆႉႁေဢိတ်းၶႃႈ၊ ဢမ်ႇမီးသင် ႁဝ်းၵေႃႈ လႆႈတဵၼ်းမႃးႁႃႈသုတ်ႉၶႃႈ။ လႆႈလုၵ်ႈ တေႁႂ်ႈလုၵ်ႈဢွၼ်ႇ ပေႃး သွင်သၢမ်ဝၼ်းၼႆႉ ပေႃးလုၵ်ႈဢွၼ်ႇၵႂႃႇၵေႃႈ တေဢဝ်ၵႂႃႇဝႆႉပၼ်ၼႃႈ။ ဢေႃႈၶႃႈ။ ၵႂႃႇဝႆႉပၼ် ပုၵ်ႉၸေႃႇတီႈၼၼ်ႈ။ ဢေႃႈ ဢၼ်ၶႃႈပုၵ်ႉၸေႃႇမႃးယူႇႁႃႈသုတ်ႉ ႁဝ်းၵေႃႈဝႃႈ တေတႆႈပႅတ်ႈ ပေႃးဝၼ်းလိူၼ်လပ်း ဢေႃႈ ၼႂ်းလိူၼ် 11 လပ်းၼႆၶႃႈၼေႃႈ။ လိူၼ် 10 လပ်း လိူၼ် 10 လပ်း။ ဢေႃႈ ႁဝ်းၵေႃႈမီးႁဝ်းမႄႈလုၵ်ႈယူႇ သီႇႁႃႈၵေႃႉၶႃႈ။ ဢေႃႈ ႁဝ်းၵေႃႈ ဢမ်ႇၸႂ်ႈဝၼ်းလဵဝ်ၵၼ်ၶႃႈ တွင်းပဵၼ်ၼင်ႇၶႃႈၼေႃႈ။ ဝၼ်းလိူၼ်လပ်း ဢမ်ႇၸႂ်ႈဝၼ်းလဵဝ်ၵၼ်ၵေႃႈ တႆႈလႆႈၶႃႈၼေႃႈ။ တႆႈလီ တႆႈလီၶႃႈၼေႃႈ။ ႁႂ်ႈလႆႈၵူဝ်းၵႂၢႆႇတႆႈတႃႇသေႇၸႃႇၸိူဝ်းၼႆႉ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇ တေႁိူဝ်ႈႁိူင်းပိူင်းသႂ် ႁဝ်းလႆႈမီးပီႈၸေးၼမ်ၶိုၼ်ႈ မၼ်းတေယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼေႃႈ။ ၸႂ်ႈၶႃႈ။ ႁဝ်းၵေႃႈ ၶႃႈမီးလုၵ်ႈၵေႃႉ မၼ်းပဵၼ်လုၵ်ႈငဝ်ႈ 31 ၼႆဢေႃႈၶႃႈ။ ပဵၼ်ၵူၼ်းဝၼ်း တႃႇဢဝ်ဝၼ်းပုတ်ႉတႁူး တေဝႃႈလၢတ်ႈယၢပ်ႇဢိတ်းဢေႃႈ ပေႃးလၢတ်ႈယၢပ်ႇၼူၵ်ႇတိုဝ်ႉဢိတ်း ပဵၼ်ၽူႈယိင်းၶႃႈ။ ႁဝ်းၵေႃႈ ၸၢင်ႈတွပ်ႇၸၢင်ႈထဵင် ပဵၼ်ၸိူင်ႉႁိုဝ်ဢမ်ႇႁူႉၶႃႈ။ လုၵ်ႈၵေႃႈမီးဢွင်ႇၵေႃႈၶႃႈ တေဝႃႈမီးၽူဝ် ၽူဝ်သမ်ႉၵႂႃႇၵိၼ်လဝ်ႈၸွမ်းတႆးၵေႃႉ ၵေႃႈဢဝ်လူတ်ႉၸူၼ်းၵမ်ႈၽႅင်တၢႆ။ မိူဝ်ႈလဵဝ်ၼႆႉပဵၼ်မႄႈမၢႆႈ ၶႂ်ႈၼူၵ်ႇဢိတ်းၶႃႈ။ ပေႃးလၢတ်ႈၵမ်း တွပ်ႇသွင်သၢမ်ၵမ်းႁႂ်ႈၼႆၶႃႈ ပေႃးၶႂ်ႈထွမ်ႇသူပ်းဢဝ်ၵမ်း။ ပဵၼ်လုၵ်ႈငဝ်ႈၼေႃႈ။ ဢေႃႈ ပဵၼ်လုၵ်ႈငဝ်ႈၶႃႈ။ ႁႂ်ႈႁဝ်းၵၢပ်ႈသွမ်းဝၼ်းပၼ် ၸိူဝ်းၸႃႉ လုၵ်ႈႁဝ်းၸွင်ႇယၢမ်ႈလူႉၼွၵ်ႈတွင်ႉႁိုဝ် ၼႂ်းတွင်ႉၼွၵ်ႈတွင်ႉ ၸွင်ႇယၢမ်ႈလူႉ။ ဢေႃႈ လူႉဢေႃႈ ပေႃႈ လူႉၵေႃႉဢေႃႈ။ ၼၼ်ႉၼႃႇ ႁႂ်ႈႁဝ်းလူႇပၼ်ၵေႃႉၼႆႉပႃး ဢဝ်ၶဝ်ႈမုၼ်းၼမ်ႉၼူမ်းၼႄႇ ၸိူင်ႉၼႆၼေႃႈ သၢင်ႇၵၢၼ်းၼႄႇ ၸိူင်ႉၼႆ ၵႂႃႇလူႇတီႈၵျွင်းမုၼ်ၸဝ်ႈ တီႈပိူၼ်ႈၵျၢင်ႉလီၵမ်လီၼၼ်ႉၼႃႇ တီႈပိူၼ်ႈၵျၢင်ႉလီၵမ်လီ တီႈမီးဝႃႇသူႇၼမ် ယဝ်ႉၵၢပ်ႈသွမ်းဝၼ်းပၼ် ဢဝ်မၼ်းၵႂႃႇပႃးၼႃႇ။ မၼ်းပဵၼ်ၵူၼ်းၵေႃႉၼႆႉၶႃႈၼေႃႈ မိူင်းၵူၼ်းလႄႈမိူင်းၽီ မၼ်းၶွႆၵၼ်ၶႃႈၼႃႇ။ ဢေႃႈ ႁဵတ်းၼၼ်ၶႃႈၼေႃႈ။ ႁဝ်းၵေႃႈလူႇပၼ်ႁေ လူႇပၼ်ၸိူင်ႉၼင်ႇဝႃႈ မိူဝ်ႈပူၼ်ႉမႃးၼႆႉၵေႃႈ ပေႃႈမႄႈဢမ်ႇလႆႈလူလွမ်လုမ်းလႃးလီၼႆၼႃႇ ႁဵတ်းႁႂ်ႈလႆႈလုၵ်ႈလႆႈလုၵ်ႈႁၢႆတၢႆၵႂႃႇၼႆၵေႃႈ ယႃႇပဵၼ်ဝူတ်ႈပဵၼ်ၵၢမ်ႇတေႃႇၵၼ်ၼႃႇလုၵ်ႈၼႃႇ။ ၽွင်းယၢမ်းလုၵ်ႈဝႆႈမီးၵုသူဝ်ႇတဵမ်တီႈယဝ်ႉ လုၵ်ႈၶႂ်ႈၵႂႃႇၵိူတ်ႇၵႂႃႇတေႇတီႈ လႂ်ၼႆၵေႃႈ လုၵ်ႈလိူၵ်ႈၵိူတ်ႇလိူၵ်ႈ လိူၵ်ႈတေဢဝ်တီႈလုၵ်ႈ သၼ်ႇတႃႉၵၢင်ၸႂ် တီႈလုၵ်ႈပရၢတ်ႉထၼႃႇ ၶႂၢင်ႉၽႃႇပၼ်ၼင်ႇၼႆၼႃႇ။ ဢၼ်ႁဝ်းတေလႆႈ ဢေႃႈၶႃႈ ႁိူင်းၵိူင်းတေႃႇၵၼ်ၵေႃႈ ယႃႇပေလႆႈပဵၼ်ဝူတ်ႈပဵၼ်ၵၢမ်ႇ တၢင်းတီႈဢမ်ႇလီတေႃႇၵၼ်ၼႆၼေႃႈ။ မိူင်းၽီၵေႃႈ လႆႈၵိၼ်လီ မိူင်းၵူၼ်းၵေႃႈ လႆႈသူးလူၼ်းမူၼ်ႈပျေႃႇ လႆႈၵျေႃႇႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ်ၼႆၼေႃႈ။ ဢေႃႈ ႁဝ်းၵေႃႈ မၼ်းပဵၼ်ၵေႃႉငဝ်ႈ ၵေႃႉဢၼ်တီႈႁူင်ႈၼၼ်ႉၶႃႈၼေႃႈ။ ႁဝ်းၵေႃႈ ဢၼ်တီႈၵေႃႉပဵၼ်ၵေႃႉထီႉသွင်ၼႆႉ ႁၢမ်ႈလၢတ်ႈယၢပ်ႇ။ ၶမ်ႈမႃးထႅင်ႈ ၵိူတ်ႇႁႃႈၵေႃႉၶႃႈ။ ပေႃးၵေႃႉထီႉႁႃႈၼႆႉသမ်ႉ ႁူႉၵူႈမဵဝ်းၶႃႈ ပေႃး ၸႂ်ႈ ႁူႉၵူႈမဵဝ်း တေဝႃႈ မိူဝ်ႈလဵဝ်ၼႆႉ ၼမ်ႉၼၵ်းမီး 80 ဢေႃႈၶႃႈ။ မၼ်း ၶီႈသႂ်ႇၶူဝ်း ယဵဝ်ႈသႂ်ႇၶူဝ်းၼႆၶႃႈ။ ပေႃးဝႃႈလႃႈၵေႃႈ ႁဝ်းၶႃႈပဵၼ်ၽိတ်း ၸိုင်ဝၢင်းၶႃႈ တီႈပေႃးလၢတ်ႈႁေ ၵႆႉၶၢဝ်ႇၵႆႉလၢတ်ႈဝႃႈ ဢဝ်ၵၼ် ၼႂ်းဝၢၼ်ႈၼႂ်းသိၼ်ႁေၵေႃႈ ဝႃႈလႃႈၵေႃႈ ပဵၼ်ဝူတ်ႈပဵၼ်ၵၢမ်ႇၸိူင်ႉၼၼ်မႃး ႁဵတ်းႁႂ်ႈႁဝ်းၶႃႈ ၸႂ်ႈ တေမႅၼ်ႈ ၸႂ်ႈ ပေႃးဝၢင်းၶႃႈယဝ်ႉၼႆ။ မၼ်းပဵၼ်ၵွပ်ႈပိူဝ်ႈဝူတ်ႈၵၢမ်ႇၵဝ်ႇ။ မိူဝ်ႈလဵဝ်ၼႆႉ မႄႈမၼ်း တင်းပေႃႈမၼ်း ဢသၢၵ်ႈၵႃႈႁိုဝ်လႃႇ။ ဢေႃႈ ဢၼ်ပေႃႈတႄႉမီး 30 ပၢႆၶႃႈယဝ်ႉ။ တေဝႃႈ ႁဝ်းၶႃႈလိူၵ်ႈၵၼ်ၼႆႉ 4 ပီ 5 ပီယဝ်ႉၶႃႈ ပေႃး မိူဝ်ႈလဵဝ်ၵေႃႈ လဵင်ႉၵေႃႉလဵဝ်ၶႃႈ တႄႉမီး 52 53 ၼႆၶႃႈ ပေႃႈ။ ပဵၼ်ႁၢင်ႈႁႂ်ႈႁဝ်းမၵ်းမၼ်ႈ မၼ်ႈၵိုမ်းယူႇ တၢင်းၵျၢင်ႉလီၵမ်လီၼႃႇ။ ဝၼ်းသိၼ် ဝၼ်းၽြႃးမႃးၼႆၵေႃႈ ႁႂ်ႈ ပေႃးပဵၼ်လႆႈၵေႃႈ ၵႂႃႇၵျွင်းယဝ်ႉၵေႃႈ ၵႂႃႇလွင်းမွၵ်ႇ တီႈၽြႃးတြႃးသင်ႇၶႃႇ တီႈပိူၼ်ႈမီးပၢၼ်ႉၽိူၼ်သၢမ်ၸဵင်ႇၼၼ်ႉၼႃႇ။ ဢေႃႈၶႃႈ။ ပိူၼ်ႈႁွင်ႉဝႃႈ ၵႅဝ်ႈတင်းသၢမ်ၼၼ်ႉၼႃႇ။ ဢေႃႈ ၶႃႈ။ ပႃးလုၵ်ႈႁဝ်းတူဝ်ႁဝ်းၼႆႉ ပႃးၵႂႃႇလွင်းၼႃႇ လိူၼ်မူၼ်းၼႆႉ ဢေႃႈၶႃႈ လိူၼ်မူၼ်းၼႆႉ ၸိူဝ်းၼႆႉၼႃႇ ၶတ်းၸႂ် ဢေႃႈၶႃႈ ပႃးၵႂႃႇယဝ်ႉၼႆၵေႃႈ မၼ်းတေလီၶိုၼ်ႈယဝ်ႉ။ ထႅင်ႈမဵဝ်းၼိုင်ႈ ႁဝ်းၼႆႉ ႁဝ်းတေလႆႈ ၶတ်းၸႂ်ၵျိူဝ်းၸႃးဝႆႈၽြႃးၼႃႇ ၵွပ်ႈပိူဝ်ႈ ဢႃႇယွႆႇႁဝ်းၼမ်ယဝ်ႉၵေႃႈ ပႃႇရမီႇႁဝ်းတေၼမ် ပေႃးႁဝ်းဢမ်ႇဝႆႈ ဢမ်ႇၵူမ်ႈၵွမ်ႈၼွမ်းဝႆႈ ႁဝ်းၵေႃႈဢမ်ႇလႆႈယူႇၸွမ်းလုၵ်ႈႁိုင်ၼေႃႈ။ ဢေႃႈၶႃႈ ဢေႃႈၶႃႈ။ မၼ်းတေပဵၼ်ၼႆ မီးၼင်ႇၼႆ တေလီၶိုၼ်ႈ ၼင်ႇတီႈလၢတ်ႈပၼ်ၼႆၼႃႇ။ ဢေႃႈၶႃႈ ၸူမ်းဢေႃႈၶႃႈ ပေႃႈ လၢတ်ႈပၼ်ၵေႃႈ။ ယူႇဝၢၼ်ႈလႂ်လႃႇ မိူင်းၽၢင်ၼႆႉ။ ယူႇတူၼ်ႈၸူၵ်ႉ ၸႆးပရႃးၵၢၼ်းၼႆႉပေႃႈ။ ဢေႃႈ တူၼ်ႈၸူၵ်ႉ ၸႆးပရႃးၵၢၼ်း ၸၢတ်ႈတီႈမိူင်းလႂ်လႃႇ မိူင်းတႆးႁဝ်း။ ၸၢတ်ႈတီႈလၢႆးၶႃႈ ဝၢၼ်ႈႁူဝ်ၼမ်ႉလူင်တေႃႇပေႃႈ။ လီ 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 ႁဵတ်းတေႃႇၵေႃႈ မၼ်းႁၵ်ႉလုၵ်ႈႁၵ်ႉလၢင်း ဢဝ်တင်းမဵတ်ႉတႃႇ ယူႇလူၺ်ႈၵၼ်ၼႃႇ။ ဢေႃႈၶႃႈ ၸူမ်းၶႃႈပေႃႈ။ မႂ်ႇသုင် ယိၼ်းလီ မႂ်ႇသုင်ၶႃႈ။ ဢိုၼ်ႇၼၢင်းၸၢႆးမီးၼမ်ႉ ၶဝ်ႈတၢင်းတိုၵ်းယၢဝ်းၵႆ ၸွင်ႇၼၢင်းမွင်းပႂ်ႉယူႇထႃႈၸႂ်။ ၸၢႆးဢိူၺ်း ၼၢင်းႁူႉထိုင် ၶိူဝ်းတႆးတိုၵ်ႉတူၵ်းၽၢၼ် ႁႂ်ႈသူလႆႈၵႂႃႇမူၼ်ႈသိူဝ်း ၼၢင်းတေမွင်းပႂ်ႉသႂ်ႇယူႇ။ ၼၢင်းဢိူၺ်း ၸၢႆးၸူမ်းၸိူဝ်း။ ၸၢႆးဢိူၺ်း ၼၢင်းႁၢင်ႈသူႇ ၵွပ်ႈၼႆ ၼၢင်းမွင်းယူႇၶႃႈၸၢႆး။ ယၢမ်းၸၢႆးတူၵ်းမိူင်းၵႆ ၽွင်းယၢမ်းတိုၵ်ႉၶႃႈၸႂ်။ ႁႂ်ႈသူလႆႈပူၼ်ႉပေႉယၢပ်ႇၽၢၼ်ၸႂ် ၼၢင်းတေယွၼ်းသူးဝႆႈပၼ်။ ယၢမ်းႁဝ်းၶိုၼ်းထူပ်းၵၼ် ဝၼ်းၼၼ်ႉ လီသိူဝ်းၸႂ် ၵွပ်ႈပိူဝ်ႈၶၢဝ်းတၢင်းႁဝ်းထိုင်ယဝ်ႉ။ ယၢမ်းႁဝ်းမူၼ်ႈသိူဝ်းၸႂ် ႁဝ်းယွၼ်းသူးႁူမ်ႈၵၼ် တႃႇလႂ်ပၢၼ်လႂ် ႁႂ်ႈယူႇႁူမ်ႈႁွမ်း ႁူမ်ႈၸႂ်ႁၵ်ႉၵၼ်တေႃႇတူဝ်။ ယၢမ်းႁဝ်းၶိုၼ်းထူပ်းၵၼ် ဝၼ်းၼၼ်ႉ လီသိူဝ်းၸႂ် ၵွပ်ႈပိူဝ်ႈၶၢဝ်းတၢင်းႁဝ်းထိုင်ယဝ်ႉ။ ယၢမ်းႁဝ်းမူၼ်ႈသိူဝ်းၸႂ် ႁဝ်းယွၼ်းသူးႁူမ်ႈၵၼ် တႃႇလႂ်ပၢၼ်လႂ် ႁႂ်ႈယူႇႁူမ်ႈႁွမ်း ႁူမ်ႈၸႂ်ႁၵ်ႉၵၼ်တေႃႇတူဝ်။ ယွၼ်းသူးႁူမ်ႈၵၼ်ၶႃႈၼေႃႈ။ ၶႅပ်းၶူၺ်ႈဢဵၼ်ႁႅင်းမူတ်းလႅင်း ဢွၵ်ႇမႃးၶူၺ်ႈလဵဝ်ၵေႃႈ ႁၢႆလၢႆၵႂႃႇပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ထွမ်ႇယိၼ်းၸွမ်းၵၼ်ယဝ်ႉၵေႃႈ ၽူဝ်လႄႈမေး မေးလႄႈၽူဝ် တေလႆႈသၢင်ႈပႃႇရမီႇၵုသူဝ်ႇၽွၼ်းလီၸွမ်းၵၼ် မေႃယွၼ်းသူးႁူမ်ႈၵၼ်ၶႃႈ။ ဢမ်ႇၸႂ်ႈလႆႈဝႃႈ ၵႂႃႇၵၢၼ်ၵႂႃႇၵျွင်း ၵႂႃႇႁႃဝႆႈ တီႈလီတီႈမျၢတ်ႈ တီႈထွတ်ႈတီႈမျၢတ်ႈ ၵဝ်ၶႂ်ႈလႆႈမေးထႅင်ႈ ၵဝ်ၶႂ်ႈလႆႈၽူဝ်ထႅင်ႈ ပေႃးပဵၼ်ၼင်ႇၼႆ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶေႃႈယွၼ်းသူး ႁႂ်ႈမၼ်းပဵၼ်ၽွၼ်းလီ တႃႇပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၶိုင်ပွင်ႁဵတ်းႁၢင်ႈသၢင်ႈပွင် တူၵ်းထွင်ႇၼႂ်းသၽႃႇဝလႂ်ၵေႃႈ ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ၶေႃႈယွၼ်းသူးၼၼ်ႉ ႁႂ်ႈမၼ်းပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေႃႇတူဝ်ႁဝ်း တေႃႇၽူဝ်တေႃႇမေး တေႃႇၼႃႈႁိူၼ်းတႃယေး တေႃႇလုၵ်ႈတေႃႇလၢင်း တေႃႇတၢင်းမၢၵ်ႈမီးၸီးပွႆးယေးၵႂႃႇၼႃႈ ပၼ်ႁႅင်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂႃႇပူႇၸေႃႇၵူႈၵၢႆႇလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတႄႉတႄႉ ၶွင်တႄႉတႄႉ မႃးၵူႈၵၢႆႇတႆႈ။ ပေႃးပဵၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ လုၵ်းတီႈ 5 ႁွင်ႈတီႈ 5 သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ မီးဝႆႉပၼ်ၸေးၸုင်ႇယဝ်ႉၼေႃႈ။ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ။ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃး ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တႆးဝၼ်းလဵဝ်ၵၼ်ၼေႃႈ ဝၼ်းထီႉ 14 15 ဢဝ်ၸူၵ်ႈဢဝ်လၢပ်ႈၶႅမ်ႉၼႃႇၶႃႈ။ ယဝ်ႉၵေႃႈ တႆးပႅတ်ႈ လိူၼ် 10 လပ်း တၼင်းလႃး ဝၼ်းၸၼ် ထီႉ 20 လိူၼ် 10 လွင် 15 ၶမ်ႈ လိူၼ် 10 လပ်းၶႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢေႃႈ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း ထီႉ 12 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 လွင် 5 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃး 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇဢေႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီမႁႃႇပေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတရိယႃႇပုၼ်ႉၶႃႈ။ ၵူၺ်းၼႃႇဝႃႈ ပေႃးမႃးႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ။ လိူၼ် 10 ပဵၼ်လိူၼ်မၵ်ႉၶၢမ်ႇ ၵူၼ်းဝၼ်းသွၵ်ႉၵျႃႇလႄႈ ပုတ်ႉထႁူး ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅင်ႈ ႁူပ်ႉထူပ်းၺႃး ပုတ်ႉထႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း။ မိူဝ်ႈၽုၵ်ႈ ပဵၼ်ဝၼ်းပႅတ်ႈ ၶွင်ဝၼ်း ၶွင်လူင် ၶွင်လိူၼ် ဢမ်ႇလီႁဵတ်းႁႅင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ မဝ်ႇၵႃး ႁူပ်ႉထူပ်းၺႃး ပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင် မႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ။ တူင်ႇတၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း မဝ်ႇၵႃး ႁူပ်ႉထူပ်းၺႃး ယုၵ်ႉၶီႈတူၵ်းသႂ်ႇၼင်ပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် တေလႆႈလူႉႁၢႆတၢႆပႅတ်ႈၵၼ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉတႅပ်းမႆႉ သိုဝ်ႉမႆႉ တႃႇတီႈတေႁဵတ်းႁိူၼ်း မႆႉသဝ် မႆႉတူင် မႆႉၵွၼ် မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ဢမ်ႇလႄႇၵၼ်ၶႃႈ။ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႇလူင်းၼႃႈၵၢၼ်မႂ်ႇပႃး။ ပႅၵ်ႇသမ်ႇဝႃႈ ၺႃးဝၼ်းၵဝ်ႈၵွင် ဝၼ်းၵုင်ႇယႂ်ႇ ဝၼ်းဢႃႇၼႃႇယႂ်ႇ သေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းမဵတ်ႉတႃႇမင်ႇၵလႃႇ ပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီၸဵၼ်လမ်ႇလိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢ ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တေလႆႈသူးတွင်းထိုင် ဢထိတ်ႉထၢၼ်ႇ တေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢမ်ႇ မိူဝ်ႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ သၼ်ႇတႃႇၵၢင်ၸႂ် တီႈပၢတ်ႈထၼႃႇ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈထွၼ်း ပုၼ်ႈၽွၼ်း တီႈၼၢင်းၽိူၵ်ႇဢၢင်ႇၶၢဝ် ထွင်ပိူင်းပၼ် ၵၢမ်ႇၸတႃႇဝႃႇသၼႃႇၼၼ်ႉ ႁႂ်ႈၸဝ်ႈလႆႈႁူပ်ႉထူပ်းၺႃး ႁူပ်ႉထူပ်းၺႃးယဝ်ႉၵေႃႈ ၵျိူဝ်းၸႃးယဝ်ႉၵေႃႈ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ၽလ တႃႇတီႈလီ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တဵမ်ထူၼ်ႈ ၸေးၸုင်တၢင်းယူႇလီ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်း ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼၢင်းယိင်း ၼၢင်းယိင်းသူၼႆႉ ၵူၺ်းႁဵတ်းတၢင်းႁဵတ်းၽၢင် သလိုၼ်းသလႃးယူႇတင်းၼမ် ၸႃႉပုၼ်ႈပၢင်ၵူၼ်းၼမ် ဢမ်ႇဝူၼ်ႉသင် ၼၵ်းၼမ်ၼၵ်းလိၼ် ဝူၼ်ႉလိုၵ်ႉလိုၵ်ႉသေ မူၼ်ႈမႄးၶိုၼ်ႈလႄႈ ၼွင်ႉႁၵ်ႉပီႈဢိူၺ်း။ ၵူၼ်းၸၢႆး ၵူၼ်းၸၢႆးသူၼေႃႈ တၢင်းလၢတ်ႈတီႈၶဵမ်လႃႈ တၢင်းၸႅင်ႈၸႅတ်ႈလၢႆ ၵျေႃႇလူၺ်ႈတၢင်း